ၼႆႉၵေႃႈ ႁဵတ်းသင်ၵေႃႈဢမ်ႇႁူႉၶႃႈၼၼ်ႉၼႃႇ။ တႅင်မူၶႃႈၼႃႇ မၼ်းဢဝ်မႃးၸုပ်ႈပႅင်ႈ ဢဝ်လူင်းမႃးၶူဝ်ႈၼမ်ႉမၼ်း လူႇ တူၺ်းလူး လႅင်လုၵ်ႈယႂ်ႇယႂ်ႇၶႃႈၼႃႇ မၼ်းၽႃႇၼၼ်ႉၼေႃႈ။ ၼၼ်ႉ တၢင်းၼၼ်ႉၵေႃႈ လႅင်တၢင်းႁၢင်ႈ လႃႇ သုၵ်ႉလီထူၼ်ႈ။ ၼၼ်ႉၶႃႈၼႃႇ။ ၼၼ်ႉ ႁဵတ်းပွတ်း ႁဵတ်းပွတ်း မွၵ်ႇပွၵ်ႈၵမ်း ဢဝ်ဢီႈသင်သႂ်ႇၵေႃႈ မူတ်း ၼမ်ႉဝုၼ်ႉၼၼ်ႉၼေႃႈ ၽူင်ဝုၼ်ႉၼၼ်ႉၼေႃႈ ၼၼ်ႉ လႄႈၵေႃႈႁဵတ်း ၼႂ်းပိူၵ်ႇတၢင်းၼွၵ်ႈၼၼ်ႉၶႃႈၼႃႇ ႁဵတ်းပဵၼ်ပွတ်း ပဵၼ်ပွတ်းၼေႃႈ မၼ်းတေဢီႈသင်ၵေႃႈ မူတ်း ၼႆႉ ဢဝ်ပႅင်ႈ ဢဝ်ၼမ်ႉမႆႈ ဢဝ်ၵိူဝ်ဝၢၼ်သႂ်ႇၶႃႈၼႃႇ။ ၼၼ်ႉ လႄႈၵေႃႈဢဝ် တႅင်ၸမ်ပူၼၼ်ႉၼေႃႈ တႅင်မူၼၼ်ႉၶႃႈၼႃႇ မႃးၸုပ်ႈပႅင်ႈ လႄႈၵေႃႈဢဝ်လူင်းမႃးၶူဝ်ႈၼႂ်းၼမ်ႉမၼ်း လူဝ်ႇဝႆႉ တွၼ်ႈၼၼ်ႉတွၼ်ႈၼႆႉၵေႃႈ လၢႆလၢႆႁဵတ်းၽၵ်းၸိူင်ႉၼႆၼေႃႈ တူၺ်းလူး ၶၢင်ႇပွင်တႅင်မူၼႆႉၶႃႈၼႃႇ ၽၵ်းၵီႈၵေႃႈၸၢမ်းတူၺ်းၶႃႈၼေႃႈ။ လူဝ်ႇ လၢႆးၽႂ်လၢႆးမၼ်းၼေႃႈ ဢၼ်ၼၼ်ႉ ဢၼ်ၼႆႉ လၢႆးၼႆႉ ဢမ်ႇပေႃးယၢမ်ႈႁၼ်ၶႃႈၼႃႇၼေႃႈ ၵေႃႈမႃးၼႄၵၼ်ၼႆႉၼႃႇၶႃႈၼႃႇ တူၺ်းလူး လူဝ်ႇၶူဝ်ႈတီႈၶႃႈၼႃႇ လႄႈၵေႃႈ ပိူၵ်ႇၵၼ်ၶဵဝ်ၶဵဝ်ၶႃႈၼႃႇ လူဝ်ႇၵႂႃႇသုၵ်ႈၼမ်ႉ လႄႈၵေႃႈ ဢဝ်ၵႂႃႇတူမ်ႈၼမ်ႉမႆႈ ၼၼ်ႉၶႃႈၼႃႇ မၼ်းတေႁဵတ်းပဵၼ်ၸိူင်ႉၶွင်ဝၢၼ်ၶႃႈယူႇ ၶႂ်ႈၸိုဝ်ႈၸႂ်ဝႆႉတီႈၶႃႈၼႃႇ ဢၼ်ၼၼ်ႉ ဢဝ်ၼမ်ႉယႃႈယွမ်ႉသီၼေႃႈ သႂ်ႇဝၢၼ်လႂ်ဝၢၼ်ၼၼ်ႉၸိူင်ႉၼၼ်ၶႃႈၼႃႇ လႄႈၵေႃႈ ၽိၼ်းၼမ်ႉမၼ်းဢွၵ်ႇ တူၺ်းလူး ၵူၼ်းဢဝ်ၵူၼ်းမၼ်း ၼမ်ႉပေႃးၶႂ်ႈႁၢႆမူတ်းၼၼ်ႉ လႄႈၵေႃႈ ဢဝ်မႃးသႂ်ႇၶိုၼ်းၼႂ်းၼၼ်ႉၶႃႈၼႃႇ မၼ်းဢဝ်ၼမ်ႉဢွၵ်ႇ လႄႈၵေႃႈ သႂ်ႇၵိူဝ်ဝၢၼ်ၼႆႉၶႃႈယူႇၼေႃႈ ၼၼ်ႉ ပႃ ဢဝ်ပႃၵႃႈလႂ်မႃးထႅင်ႈၵေႃႈ မူတ်း မၼ်းၸႂ်ႈလၢႆးလဵဝ်ၵၼ်ၼၼ်ႉၼေႃႈ ၵႃႈတၢင်းၽႂ်တၢင်းမၼ်းၼၼ်ႉၼႃႇ ပႃ ဢဝ်မႃးသွႆး ပဵၼ်ပွတ်း ပဵၼ်ပွတ်း ဢဝ်မႃးႁေႃႇတွင် ပႃႁႅင်ႈတဵမ်ႁူဝ်ၶႃႈၼႃႇ ႁႄႈလူး မၼ်းတေႁဵတ်းပႃမူၵ်းၶႃႈၼႃႇ ဢဝ်မႃးၼိုင်ႈ ဢဝ်မႃးၼိုင်ႈၶႃႈၼႃႇ လူးလူး ဢဝ်မႃးၸီႇ ဢဝ်မႃးယၢင်ႈထႅင်ႈၵမ်း ဢဝ်မႃးၶူဝ်ႈထႅင်ႈၵမ်း လူဝ်ႇဝႆႉ ပႃတၢႆၸေးတၢႆၸွတ်ႇၼၼ်ႉ တင်းၼိုင်ႈ တင်းၶူဝ်ႈ တင်းၸီႇ တင်းၼၼ်ႉ ၸီႇယဝ်ႉ ၶူဝ်ႈယဝ်ႉ ဢဝ်မႃးၶုတ်ႇၼိူဝ်ႉဢွၵ်ႇ လွၵ်းၼင်ဢွၵ်ႇ ဢဝ်မႃးၽႄၼိူဝ်ႉၽႄလုမ်ထႅင်ႈၵမ်း ယဝ်ႉၵေႃႈ ဢဝ်မႃး တေယၢပ်ႇမွၵ်ႇၼႃႇ တေမႃးတူမ်ႈၼၼ်ႉၼႆႉထႅင်ႈၵမ်း ၼၼ်ႉ လူဝ်ႇဝႆႉ ၶႂ်ႈၼႃႇလႆႈထူၼ်ႈဢဝ်မိူင်းတႆးၼေႃႈ တူၺ်းလူး သႂ်ႇၵႃႈထိ သႂ်ႇသင် တေႁဵတ်းၼမ်ႉၶၼူမ်သဵၼ်ႈၶႃႈၼေႃႈ တူၺ်းလူး သႂ်ႇၼမ်ႉ ယဝ်ႉၵူၼ်း ၵူၼ်းမႃးၶႃႈၼႃႇ တူၺ်းလူး ၵႆႉၼႃႇ လူဝ်ႇ ၼမ်ႉၵေႃႈႁႅင်ႈမူတ်းယဝ်ႉ ဢဝ်လိူၵ်ႈၽၵ်း လိူၵ်ႈဢီႈသင်ၼၼ်ႉၼေႃႈ ယဝ်ႉၶူဝ်ႈ ၶူဝ်ႈ ၶႂ်ႈၼႃႇ ၶႂ်ႈမိူၼ်ထူဝ်ႇၼဝ်ႈဝႆႉၼႃႇ တူၺ်းလူး ၶူဝ်ႈ ၶူဝ်ႈပေႃးႁႅင်ႈၶႃႈၼၼ်ႉၼႃႇ တူၺ်းလူး လူဝ်ႇမိူၼ်ထူဝ်ႇၼဝ်ႈလီလီၼေႃႈ တုၵ်ႉၶၼၼ်ႉၼႃႇ ဢၼ်ၼႆႉ ၽၵ်းၵၢတ်ႇၽိူၵ်ႇၶႃႈၼႃႇ ဢေႃႈ ၽၵ်းၵၢတ်ႇမွၵ်ႇၶႃႈၼႃႇ ၼၼ်ႉ ၽၵ်းၵၢတ်ႇမွၵ်ႇၵေႃႈ သွႆးသီႇတႄႉသီႇဝႃႈၼေႃႈ တူၺ်းလူး ယဝ်ႉမႃးၶူဝ်ႈၶႆႇသႂ်ႇၼႂ်းၵၢင်ၼႃႇၶႃႈ မၼ်းတေယၢင်ႇဢမ်ႇႁူႉၶႃႈၼႃႇ တူၺ်းလူး ၽၵ်းၵၢတ်ႇမွၵ်ႇၵေႃႈ မိူၼ်ၽၵ်းၵၢတ်ႇမွၵ်ႇၼေႃႈ မိူၼ်ၶဝ်ႈၼၼ်ႉၼႃႇ တူၺ်းလူး ဢဝ်မႃးႁေႃႇတွင် ယဝ်ႉၵေႃႈ ဢဝ်ၼၼ်ႉ ပႃမႃးၵႅင်ႈသႂ်ႇတၢင်းၼိူဝ်ၶႃႈၼႃႇ ၼၼ်ႉ ဢဝ်မႃးယၢင်ႈထႅင်ႈၵမ်းၼိုင်ႈ လူဝ်ႇ ထူၼ်ႈၽီ